ဢေႃႈၶႃႈ မႂ်ႇသုင်ၼွင်ႉၼွင်ႉ ၸိူဝ်းသူၼ်ၸႂ်လဵပ်ႈႁဵၼ်း ၵဵဝ်ႇၵပ်းလွင်ႈၶွမ်းၼႆႉၶႃႈၼေႃႈ ၶွမ်ႇပိဝ်ႇတႃႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်ၶလိပ်ႉၵဵဝ်ႇၵပ်းလၢႆးလူင်းၾွၼ်ႉၼႆႉၶႃႈၼေႃႈ။ ၾွၼ်ႉမၼ်းပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ဝိၼ်းတူဝ်း 10 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ဝိၼ်းတူဝ်း 10 ၼႆႉၶႃႈၼေႃႈ။ ဢမ်ႇပႆႇလႆႈလူင်းၾွၼ်ႉ လူင်းလိၵ်ႈတႆး လူင်းလိၵ်ႈမၢၼ်ႈသင်ၼႆႉၶႃႈၼေႃႈ။ ၶီးပွတ်ႉမၼ်းၵေႃႈ ဢမ်ႇပႆႇလႆႈလူင်းၼႆႉၶႃႈၼေႃႈ။ ၵူၺ်းၵႃႈ မၼ်းဢၢၼ်ႇလိၵ်ႈတႆးလႆႈၵူႈတူဝ်ယူႇယဝ်ႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈလူဝ်ႇၸၼ်ဢဝ်ၶီးပွတ်ႉမႃးၵူၺ်းၼႆႉၶႃႈၼေႃႈ။ ၵူၺ်းၵႃႈ ၾွၼ်ႉၼႆႉ မၼ်းတေသႂ်ႇမႃးပၼ်တူဝ်လဵဝ်ၼႆႉၶႃႈၼေႃႈ။ ၾွၼ်ႉ ပေႃးႁဝ်းၶႃႈၶႂ်ႈလႆႈၾွၼ်ႉၼမ်ၼမ်ၼႆႉၶႃႈၼေႃႈ တီႈဢၼ်လူဝ်ႇႁဵတ်းၼႂ်းၶႅပ်းႁၢင်ႈၼႆႉၶႃႈၼေႃႈ ၾူဝ်ႇတူဝ်ႇသျွပ်ႉ ဢမ်ႇဝႃႈ မၢႆၶရူဝ်ႇသွပ်ႉ ဢမ်ႇဝႃႈၼႆႉၶႃႈၼေႃႈ ၶႂ်ႈလႅၵ်ႈလၢႆႈၾွၼ်ႉၵႂႃႇၵႂႃႇမႃးမႃးၼႆႉၶႃႈၼေႃႈ ၾွၼ်ႉႁၢင်ႈလီၼမ်ၼမ်ၸိူင်ႉၼၼ်ၼႆႉၶႃႈၼေႃႈ ႁဝ်းၶႃႈၵေႃႈတေလႆႈလူင်းၽိူမ်ႉထႅင်ႈၼႆႉၶႃႈၼေႃႈ။ ဢဝ်ယွၼ်ႉပိူဝ်ႈဝႃႈ မၢႆၶရူဝ်ႇသွပ်ႉ သႂ်ႇလိၵ်ႈတႆးပႃးမႃးယူႇ ဢၼ်လဵဝ်ၼႆႉၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇလိၵ်ႈမၢၼ်ႈၵေႃႈ တေသႂ်ႇမႃးပဵၼ်ယူႇၼီႇၶူတ်ႉ လိၵ်ႈတႆးၵေႃႈ ယူႇၼီႇၶူတ်ႉၼႆႉၶႃႈၼေႃႈ။ ၽူၵ်ႈဢၼ်ပဵၼ် ၸေႃႇၵျီႇ ၼႆႉ တေဢမ်ႇပႃးမႃးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၢၼ်ႇလႆႈၼႆႉၶႃႈၼေႃႈ ယွၼ်ႉပိူဝ်ႈဝႃႈ ၶဝ်သႂ်ႇမႃးပၼ်ပႃးယဝ်ႉၼႆႉၶႃႈၼေႃႈ။ တေၾင်ၵိုၵ်းမႃးၼႂ်းၾွၼ်ႉမၢၼ်ႈၼႆႉၶႃႈၼေႃႈ တီႈဢၼ်သႂ်ႇမႃးပႃးတွၼ်ႈတႃႇမိူင်းမၢၼ်ႈၼၼ်ႉၼႆႉၶႃႈၼေႃႈ။ လိၵ်ႈတႆးႁဝ်းၵေႃႈ တေပႃးမႃးပႃးတူဝ်မႅင်းပႃးၼႆႉၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ ၶွင်လိၵ်ႈတႆးႁဝ်းၶႃႈၼၼ်ႉတႄႉ ဢမ်ႇပႃးမႃးၼႆႉၶႃႈၼေႃႈ။ ၶဝ်တေၵႂႃႇႁႃၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉ ဢၢၼ်ႇလႆႈၵူႈတူဝ်ၼႆႉၶႃႈၼေႃႈ။ တူဝ်လိၵ်ႈတႅတ်ႉတေႃးလီၼႆႉၶႃႈၼေႃႈ ပဵၼ်တူဝ်လိၵ်ႈယူဝ်းယူဝ်းၼႆႉၶႃႈၼေႃႈ။ ဢမ်ႇပေႃးပဵၼ်ဢၼ်ႁၢင်ႈလီ ဢၼ်တူဝ်လိၵ်ႈငေႃးငေႃးဝႃႈသင်ဝႃႈၸိူင်ႉၼၼ် တေဢမ်ႇမီး ထူဝ်ႇငွၵ်ႈထူဝ်ႇယၢဝ်းၸိူင်ႉၼၼ် တေဢမ်ႇမီးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉၽႂ်ၶဝ်ႈမႃးၼႆႉၵေႃႈ ႁၼ်ယဝ်ႉၼႆႉၵေႃႈ ယႃႇလိုမ်းတဵၵ်းတိတ်းတၢမ်းပၼ်ၼႆႉၶႃႈၼေႃႈ။ ၾၢၵ်ႇၶျွင်ႈယူႇထုပ်ႉၶႃႈႁဝ်းဢိတ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈဢဝ်ၶိုၼ်ႈဝႆႉမိူဝ်ႈၼႂ်းယူႇထုပ်ႉၼႆႉၶႃႈၼေႃႈ။ မီးၶလိပ်ႉတင်းၼမ်တင်းလၢႆယူႇၼႆႉၶႃႈၼေႃႈ 200 ပၢႆၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေပႃးၵႂႃႇတူၺ်းၼႄဝႃႈ ၾွၼ်ႉၼႂ်းၶွမ်းၼၼ်ႉ မၼ်းမီးဢီႈသင်လၢႆလၢႆၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃးတီႈ သၢတ်ႉ တီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ FONT ၾွၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ တဵၵ်းဝႃႈ ၾွၼ်ႉ ၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ ၶူၼ်ႉႁႃၼႆႉၶႃႈၼေႃႈ ဢႅၼ်ႇထိူဝ်ႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းၾွၼ်ႉ တီႈဢၼ်မီးၼႂ်းၶွမ်းႁဝ်းၶႃႈၼၼ်ႉၼႃႇ တင်းသဵင်ႈတင်းမူတ်းၼႆႉၶႃႈၼေႃႈ။ မၼ်းၵေႃႈတေမီးယူႇတီႈၼႆႈၼႆႉၶႃႈၼေႃႈ ၾွၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ ၸၼ်သေလူင်းမႃးတူၺ်းလႆႈၼႆႉၶႃႈၼေႃႈ။ ၼႆႉၶႃႈၼေႃႈ ဢၼ်ၼႆႉၶႃႈ ၸိူဝ်းၼႆႉပဵၼ်ၾွၼ်ႉလၢႆလၢႆၼႆႉၶႃႈၼေႃႈ ၾွၼ်ႉတီႈမီးယူႇၼႂ်းၶွမ်းၼႆႉၶႃႈၼေႃႈ။ ဢေႃႈၶႃႈ ၸိူဝ်းၼႆႉၵေႃႈတေပဵၼ်လိၵ်ႈထႆး လိၵ်ႈထႆးၵေႃႈတေမီးလၢႆတူဝ်ယူႇၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ လိၵ်ႈပိူၼ်ႈၶိုၼ်ႈယႂ်ႇ ဢၼ်ၼႆႉၶႃႈၼေႃႈ တိူဝ်းတွၼ်းလိူဝ်ႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ လိၵ်ႈထႆးၼႆႉၶႃႈၼေႃႈ။ လိၵ်ႈဢင်းၵိတ်ႉၵေႃႈတေမီးလၢႆလၢႆတူဝ်ၼႆႉၶႃႈၼေႃႈ လၢႆမဵဝ်းၼႆႉၶႃႈၼေႃႈ လၢႆသတၢႆႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ႁၢင်ႈလီၵေႃႈပႃး သင်ၵေႃႈပႃးၼႆႉၶႃႈၼေႃႈ။ ၵူၺ်းၵႃႈ ႁဝ်းၶဝ်ႈၵႂႃႇတိၵ်းတိၵ်းၼႆႉၶႃႈၼေႃႈ ၼႆႉ တီႈၶႂၢင်ႉမၼ်းဢိတ်းၼႆႉၶႃႈၼေႃႈ။ ထႆးၼႆႉ ႁၼ်ၼိုင်ႈဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈမီးထႅင်ႈၼိုင်ႈဢၼ်ၼႆႉၶႃႈၼေႃႈ သွင်ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၵေႃႈ တေမီးထႆးထႅင်ႈၼႆႉၶႃႈၼေႃႈ သၢမ်ဢၼ် သီႇဢၼ်ၼႆႉၶႃႈၼေႃႈ။ ၵေႃႈတေမီး သီႇႁႃႈမဵဝ်းယူႇၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၶႃႈၼေႃႈ။ တီႈၼႆႈၼႆႉ လိၵ်ႈတႆးႁဝ်း ဢမ်ႇပႆႇပႃးမႃးၼႂ်းၼႆႉၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ တီႈမၢႆၶရူဝ်ႇသွပ်ႉ ဢမ်ႇပႆႇသႂ်ႇမႃးၼႆႉၶႃႈၼေႃႈ။ သႂ်ႇမႃးၸွမ်းပဵၼ်လိၵ်ႈမၢၼ်ႈၼႆႉၶႃႈၼေႃႈ။ တီႈၼႆႈမၼ်းတေမီးလိၵ်ႈထႆးၼႆႉၶႃႈၼေႃႈ ၼမ်ၼႆႉၶႃႈၼေႃႈ။ ဢေႃႈၶႃႈ လိၵ်ႈထႆးၵေႃႈၼမ် လိၵ်ႈဢင်းၵိတ်ႉၵေႃႈၼမ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ တေၵႂႃႇတူၺ်းၼႆႉၶႃႈၼေႃႈ ၸွင်ႇပႃး လိၵ်ႈတႆးႁဝ်းၶႃႈ ဢမ်ႇပႃးမႃးၼႆႉၶႃႈၼေႃႈ။ မၼ်းတေသႂ်ႇမႃးၸွမ်းလိၵ်ႈမၢၼ်ႈၼႆႉၶႃႈၼေႃႈ။ ၶႃႈႁဝ်းဝူၼ်ႉဝႃႈၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၼႆႉ မၼ်းတေမီးလိၵ်ႈမၢၼ်ႈၼႆႉၶႃႈၼေႃႈ။ နွေဦးလေယူကသစ်ပင်များကို ဢၢပ်ႈတေဝႃႈ တႆးၶတ်းတီႈ ၸိူင်ႉႁိုဝ်ၵေႃႈယဝ်ႉၼႆႉၶႃႈၼေႃႈ။ မၼ်းတေမီးတူဝ်ယၢင်ႇ ဢၼ်ၼႆႉဢၼ်လဵဝ်ၼႆႉၶႃႈၼေႃႈ။ ၸိုဝ်ႈမၼ်းတေႁွင်ႉဝႃႈ Myanmar Text ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တဵၵ်းၶဝ်ႈၵႂႃႇၸၢမ်းတူၺ်းလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၵဵဝ်ႇၵပ်းလူၺ်ႈ Myanmar ၼႆႉၶႃႈၼေႃႈ Text ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉႁဝ်းၶႃႈ ဢမ်ႇၶႂ်ႈလႆႈၾွၼ်ႉဢၼ်ၼႆႉၼႆၵေႃႈ uninstall ဢွၵ်ႇၵႂႃႇလႆႈၼႆႉၶႃႈၼေႃႈ။ ဢဝ်ဢွၵ်ႇလႆႈၼႆႉၶႃႈၼေႃႈ။ ဢၼ်ၼႆႉမၼ်းတေပဵၼ် ၾူးၼဵမ်း ၼႆႉၶႃႈၼေႃႈ Myanmar Text ၼႆႉၶႃႈၼေႃႈ။ မၼ်းပဵၼ်လိၵ်ႈ Myanmar ၼႆႉၶႃႈၼေႃႈ။ ၼႂ်းၼႆႉ ဢၢပ်ႈတေမီးပႃးလိၵ်ႈတႆးႁဝ်းမႃး လိၵ်ႈတႆး လိၵ်ႈပဢူဝ်း လိၵ်ႈမၢၼ်ႈ ၸိူဝ်းၼႆႉၼႆႉၶႃႈၼေႃႈ။ မၼ်းတေၾင်မႃးတူဝ်မႄႈမၼ်းၸွမ်းပႃးမူတ်းၼႆႉၶႃႈၼေႃႈ Myanmar Text ၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းႁဵတ်းႁႂ်ႈၶွမ်းၼႆႉၶႃႈၼေႃႈ Windows 10 ၼႆႉၼႆႉၶႃႈၼေႃႈ ၼႂ်း Windows 10 ၼႆႉ တေမီးဢၢၼ်ႇလိၵ်ႈတႆးႁဝ်းပႃးမႃးၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်ၼႆႉ ဝႃႇသျိၼ်ႇပဵၼ် 1.18 ၼႆႉၶႃႈၼေႃႈ။ ယဝ်ႉၵေႃႈ design language တေပဵၼ် Myanmar ၼႆႉၶႃႈၼေႃႈ။ ယဝ်ႉၵေႃႈ designer ၼႆႉ တေပဵၼ် Foundry ၼႆႉၶႃႈၼေႃႈ။ ၵူၼ်းႁဵတ်းၼႆႉ တေပဵၼ် John Hudson ၼႆႉၶႃႈၼေႃႈ Latin Success ၼႆႉၶႃႈၼေႃႈ။ ယဝ်ႉၵေႃႈ တီႈ manufacturer ၼႆႉ ၵူၼ်းႁဵတ်းဢွၵ်ႇမႃးၼႆႉၵေႃႈ တေပဵၼ် Microsoft Corporation ၼႆႉၶႃႈၼေႃႈ။ ယဝ်ႉၵေႃႈ တေမီးမွၵ်ႈၵႃႈၼႆႉၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆႉၶႃႈၼေႃႈ လိၵ်ႈ တႆးႁဝ်းၶႃႈ တၢင်ႇမဵဝ်း ဢမ်ႇပႆႇပႃးမႃးၼႆၶႃႈၼေႃႈ။ ၵူၺ်းၵႃႈ မီးသင်သိုဝ်ႈ ပဵၼ်ၶၢဝ်ႇလီဢၼ်ၼိုင်ႈၼႆၶႃႈၼေႃႈ လိၵ်ႈတႆးၼႆၶႃႈၼေႃႈ သင်သိုဝ်ႈၽႂ်မေႃၼႆၶႃႈၼေႃႈ ပိူၼ်ႈႁွင်ႉလိၵ်ႈတႆးမၢဝ်း ဢမ်ႇၼၼ် လိၵ်ႈတႆးၶိုၼ်ၼႆၵေႃႈ တေမိူၼ်မိူၼ်ၵၼ်ၼႆၶႃႈၼေႃႈ။ ယၢမ်ႈႁၼ် တႆးမၢဝ်းၼႆၶႃႈၼေႃႈ ပီႈၼွင်ႉတႆးမၢဝ်းၶဝ်ၸႂ်ႉၼႆၶႃႈၼေႃႈ ယဝ်ႉၵေႃႈ တႆးၶိုၼ်ၼႆၶႃႈၼေႃႈ ၸႂ်ႉၼႆၶႃႈၼေႃႈ တေမီးလိၵ်ႈတႆးဢၼ်ၼႆႉၼႆၶႃႈၼေႃႈ ၵမ်ႈၽွင်ႈၵေႃႈ တေဢၢၼ်ႇလႆႈ ၵမ်ႈၽွင်ႈၵေႃႈ တေဢမ်ႇဢၢၼ်ႇလႆႈၼႆၶႃႈၼေႃႈ။ ၶႃႈတေၼႄၼႆၶႃႈၼေႃႈ မီးယူႇတူဝ်ၼိုင်ႈၼႆၶႃႈၼေႃႈ ၼႂ်းၾွၼ်ႉ ဝိၼ်းတူဝ်း 10 ၼႆၶႃႈၼေႃႈ။ တေမီးတူဝ်ၼႆႉၶႃႈၼေႃႈ ၼႆၶႃႈ ဢၼ်ၼႆႉပဵၼ်လိၵ်ႈတႆးၼႆၶႃႈၼေႃႈ တေပဵၼ်လိၵ်ႈတႆးၶိုၼ်ၼႆၶႃႈၼေႃႈ ဢၼ်ၼႆႉၶႃႈ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ပဵၼ်တႆးၶိုၼ်ၼႆၶႃႈၼေႃႈ။ ဢေႃႈ တႆးလိုဝ်ႉၼႆၶႃႈၼေႃႈ၊ ဢမ်ႇၸႂ်ႈတႆးၶိုၼ်ၼႆၶႃႈၼေႃႈ၊ တေပဵၼ်လိၵ်ႈတႆးလိုဝ်ႉၼႆၶႃႈၼေႃႈ။ ၸိုဝ်ႈၵေႃႈ ၶိုၼ်ႈယူႇတီႈၼႆႈၶႃႈၼေႃႈ၊ မၢႆၶရူဝ်ႇသွပ်ႉ တႆးလိုဝ်ႉၼႆၶႃႈၼေႃႈ။ ဢေႃႈၶႃႈ ၶဝ်ႈၵႂႃႇတူၺ်းလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ၸၢၵ်ႇတီႈ ပဵၼ်ၾွၼ်ႉ ဝႃႇသျိၼ်ႇ 6 ၼႆၶႃႈၼေႃႈ၊ တီႇသၢႆႇ လႅင်းၵူဵတ်ႉ ၼႆၶႃႈၼေႃႈ၊ တႆးလိုဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၾွၼ်ႉတႆးလိုဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႃးမႃးယူႇသွင်ၾွၼ်ႉၵူၺ်းၼႆၶႃႈၼေႃႈ။ သင်သိုဝ်ႈႁဝ်းၶႃႈတေတိတ်းတင်ႈၾွၼ်ႉၼႆ ႁဝ်းၶႃႈတေတိတ်းတင်ႈၸိူင်ႉႁိုဝ်လႃႇၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ၶႃႈတေၶဝ်ႈၵႂႃႇတိတ်းတင်ႈၾွၼ်ႉၼႆ ပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈလႆႈႁၢင်ႈႁႅၼ်းၾွၼ်ႉမႃးၼႆၶႃႈၼေႃႈ ၵမ်းၶႃႈၼေႃႈ။ ၾွၼ်ႉ ၾေႃႇ ၶွမ်ႇပိဝ်ႇတိူဝ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၾွၼ်ႉၼႆၶႃႈၼေႃႈ။ ၾွၼ်ႉ ၾေႃႇ ၶွမ်ႇပိဝ်ႇတိူဝ်ႇ ၼႆၶႃႈၼေႃႈ။ သင်သိုဝ်ႈၽႂ်တိတ်းတေႃႇၶႃႈႁဝ်းၼႆၶႃႈၼေႃႈ ၵဵဝ်ႇၵပ်း လွင်ႈလၢႆးလူင်းမၼ်းသေ ဢမ်ႇၵႃး ၶလိပ်ႉလူင်းသေ ယဝ်ႉၵေႃႈတေမီး ပရူဝ်ႇၵရႅမ်ႇၾွၼ်ႉ ၸိူဝ်းၼႆႉၵေႃႈ တေထႅမ်ပႃးမူတ်းမူတ်းၼႆၶႃႈၼေႃႈ။ ဢေႃႈၶႃႈ ၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ တေမီး သျၢၼ်းၾွၼ်ႉ သျၢၼ်း ယူႇၼီႇၶူတ်ႉ ၾေႃႇ ၶွမ်ႇပိဝ်ႇတိူဝ်ႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးလိၵ်ႈတႆးၸိူဝ်းၼႆႉ တင်းမူတ်းတင်းသဵင်ႈၼႆၶႃႈၼေႃႈ။ ၶီးပွတ်ႉၵေႃႈမီးၼႆၶႃႈၼေႃႈ။ ၵူၺ်းၵႃႈ ၶီးပွတ်ႉၼႆႉ ၶႃႈတေဢမ်ႇသႂ်ႇၸၢမ်းၼႄပီႈၼွင်ႉၶဝ်ယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပဵၼ်ၶွမ်းၵူၼ်းထႆးၶဝ်ၸႂ်ႉၼႆၶႃႈၼေႃႈ။ ၶဝ်ဢဝ်မႃးလူင်းဝိၼ်းတူဝ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ လၢႆးလူင်းမၼ်းၵေႃႈ တေမီးယူႇၼႆၶႃႈၼေႃႈ။ ၶႃႈၵေႃႈလႆႈဢဝ်လူင်းၵႂႃႇလၢႆၶလိပ်ႉယဝ်ႉၼႆၶႃႈၼေႃႈ။ တူၺ်း တေလူင်းၸၢမ်းတူၺ်းၼႆၵေႃႈလႆႈၼႆၶႃႈၼေႃႈ။ တေၶိုၼ်းထွၼ်ဢွၵ်ႇၵေႃႈလႆႈၼႆၶႃႈ။ သင်ၸိူဝ်ႉဝႃႈ တီႈၼႆႈၼႆႉ တေမီးၼမ်ႉၶူင်းၼႆႉ ဢၼ်ၼႆႉတေပဵၼ်ၾွၼ်ႉၼႆၶႃႈၼေႃႈ။ ၾွၼ်ႉၼႆႉ မၼ်းတေပဵၼ်ၼႆၶႃႈၼေႃႈ တေပဵၼ် ထူး တၢႆႉ ၾွၼ်ႉၼႆၶႃႈၼေႃႈ။ ၸိုဝ်ႈၵေႃႈတေပဵၼ် တူဝ်ယေႃႈၵေႃႈတေပဵၼ် TTF ၾၢႆႇၼႆၶႃႈၼေႃႈ။ TTF ၼႆၶႃႈၼေႃႈ။ TTF ၼႆၶႃႈၼေႃႈ။ ထူး တၢႆႉ ၾွၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈတိတ်းတင်ႈ ၼမ်ႉၶူင်း ယူႇၼီႇၶူတ်ႉ ၾွၼ်ႉၼႆၵေႃႈ ႁဝ်းၶႃႈၵေႃႈ တဵၵ်းၶႂႃသေ ယဝ်ႉၵေႃႈ ဢိၼ်ႇသတေႃး ၵႂႃႇလႆႈၼႆၶႃႈၼေႃႈ။ ဢေႃႈၶႃႈ တဵၵ်းၶႂႃသေ ဢိၼ်ႇသတေႃး ၵႂႃႇလႆႈၼႆၶႃႈၼေႃႈ။ ဢၼ်ၼႆႉ မၼ်းတေဢိၼ်ႇသတေႃး ၵႂႃႇ ၾွၼ်ႉဢၼ်လဵဝ်ၼႆၶႃႈၼေႃႈ။ မီးတူဝ်လဵဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈတေတိတ်းတင်ႈထႅင်ႈၼႆ ႁဝ်းၶႃႈၵေႃႈ တေသုမ်းၶၢဝ်းယၢမ်းၼႆၶႃႈၼေႃႈ။ မႃးတဵၵ်းၵမ်းဢၼ်ၵမ်းဢၼ် ယဝ်ႉၵေႃႈ ဢိၼ်ႇသတေႃး ၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ၶႃႈတဵၵ်းၵႂႃႇတီႈၼမ်ႉၶူင်း ယဝ်ႉၵေႃႈ ဢဝ် ယူႇၼီႇၶူတ်ႉ ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇၶႂ်ႈတဵၵ်းၵမ်းဢၼ်ၵမ်းဢၼ်သေ သႂ်ႇၵႂႃႇၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈၵေႃႈ လိူၵ်ႈဢဝ်တီႈ မိူၼ်ၸိူင်ႉတႆးၾွၼ်ႉၼႆ တီႈၼႆႈၼႆၶႃႈၼေႃႈ။ ၵေႃႉၸၢႆးၾွၼ်ႉၼႆၶႃႈၼေႃႈ။ ၾွၼ်ႉတင်းၼမ်တင်းလၢႆၸိူဝ်းၼႆႉၼႆၶႃႈၼေႃႈ။ ၶႂ်ႈလူင်းမူတ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ လူဝ်ႇမႃးတဵၵ်းၵမ်းဢၼ်ၵမ်းဢၼ်ၵေႃႈလႆႈၼႆၶႃႈၼေႃႈ။ တဵၵ်း ၶွၼ်ႇထရူဝ်ႇ A ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းၶႂႃၼႆၶႃႈၼေႃႈ။ တဵၵ်း ၶွၼ်ႇထရူဝ်ႇ A ယဝ်ႉၵေႃႈ တဵၵ်းၶႂႃၼႆၶႃႈၼေႃႈ။ ဢိၼ်ႇသတေႃးၼႆ တဵၵ်းဢိၼ်ႇသတေႃးၵႂႃႇမူတ်းမူတ်းၵေႃႈလႆႈၼႆၶႃႈၼေႃႈ။ တဵၵ်း ၶွၼ်ႇထရူဝ်ႇ A ၼႆၶႃႈ။ ယဝ်ႉၵေႃႈ တဵၵ်းဢိၼ်ႇသတေႃးၼႆၶႃႈၼေႃႈ။ ၵေႃႈ ၾွၼ်ႉၸိူဝ်းၼႆႉၵေႃႈ တေထုၵ်ႇတိတ်းတင်ႈၶဝ်ႈၵႂႃႇၼႂ်းၶိူင်ႈမူတ်းမူတ်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈၼႆၶႃႈၼေႃႈ ပီႈၼွင်ႉၶဝ် တဵၵ်း A ၼႆၶႃႈ ၶွၼ်ႇထရူဝ်ႇ A ၼႆၶႃႈ ယဝ်ႉ ၵွပ်ႉပီႇၵေႃႈလႆႈၼႆၶႃႈၼေႃႈ။ ၵွပ်ႉပီႇတီႈၼႆႈၼႆၶႃႈၼေႃႈ။ ၵွပ်ႉပီႇၼႆၶႃႈၼေႃႈ။ ၵူႈဢွၵ်ႇၵႂႃႇၼႆၶႃႈၼေႃႈ။ ၵွပ်ႉပီႇၼႆၶႃႈၼေႃႈ။ ၶႃႈတေဢမ်ႇၸၢမ်းတူၺ်းမူတ်းယဝ်ႉၼႆၶႃႈၼေႃႈ။ ၶႃႈတေၵႂႃႇႁဵတ်းၼႄဢၼ်ၼိုင်ႈၼႆၶႃႈၼေႃႈ။ ၾွၼ်ႉဢၼ်ၼိုင်ႈၼႆၶႃႈၼေႃႈ။ လၢႆးတိတ်းတင်ႈမၼ်းၼႆၶႃႈ မီးၼမ်ၼႆၶႃႈၼေႃႈ။ ဢိၼ်ႇသတေႃးၵႂႃႇ ၵမ်းလဵဝ်သေလူင်းၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၵွပ်ႉပီႇ ၶႃႈတေၵွပ်ႉပီႇပၢင်လူင်ၼႆႉၼႆၶႃႈၼေႃႈ။ ၾွၼ်ႉပၢင်လူင်ၼႆၶႃႈၼေႃႈ။ ယဝ်ႉၵေႃႈ ၵွပ်ႉပီႇၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈၼႂ်း This PC ၼႆၶႃႈၼေႃႈ။ ၶဝ်ႈမႃးတီႈ Disk Manager ပဵၼ် Type C တီႈႁဝ်းၶႃႈလူင်း Windows ဝႆႉၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇတီႈ Windows ၼႆၶႃႈၼေႃႈ။ ယဝ်ႉၵေႃႈ ႁႃဝႃႈ ၾွၼ်ႉတီႈၼႆႈၼႆၶႃႈၼေႃႈ။ ၾွၼ်ႉတီႈၼႆႈၼႆၶႃႈၼေႃႈ။ ၾွၼ်ႉတီႈၼႆႈၶႃႈၼေႃႈ။ ဢၼ်ၼႆႉၶႃႈ ၾွၼ်ႉတင်းမူတ်းမၼ်းၵေႃႈ တေမႃးမီးယူႇၼႂ်းၼႆႉ။ ႁဝ်းၶႃႈၵေႃႈ မႃးတီႈ တဵၵ်းတီႈပဝ်ႇပဝ်ႇၼႆႉသေ တဵၵ်းတီႈ ယဝ်ႉၵေႃႈ ပဝ်ႇပဝ်ႇသေ တဵၵ်းၶႂႃၼႆၶႃႈၼေႃႈ။ ရၢႆႉၶလိၵ်ႉၼႆႉၵေႃႈ တဵၵ်းပဵတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ဢၼ်ဢဝ်ၾွၼ်ႉပၢင်လူင်သႂ်ႇၶဝ်ႈၵႂႃႇယဝ်ႉၼႆၶႃႈၼေႃႈ။ ၶႃႈၵွပ်ႉပီႇမႃးဢၼ်လဵဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶၢၼ်ႉႁဵတ်းလၢႆၵမ်းၼႆၶႃႈၼေႃႈ။ ၵေႃႈယုၵ်ႉမႃးမူတ်းၼႆၶႃႈၼေႃႈ၊ ၵွပ်ႉပီႇတင်းမူတ်းၼႆၶႃႈၼေႃႈ၊ ၾွၼ်ႉတင်းမူတ်းၼႆၶႃႈၼေႃႈ။ ယဝ်ႉၵေႃႈမႃး ရၢႆႉၶလိၵ်ႉယဝ်ႉ ယဝ်ႉၵေႃႈတဵၵ်းပဵတ်ႉၶဝ်ႈၵႂႃႇၼႂ်းၼႆႉတင်းမူတ်းလႆႈၼႆၶႃႈၼေႃႈ။ ပေႃးႁဵတ်းၸိူင်ႉၼႆၼႆႉ မိူၼ်ၸိူင်ႉၼင်ႇၾွၼ်ႉပၢင်လူင်တီႈၶႃႈသႂ်ႇၶဝ်ႈၵႂႃႇၼၼ်ႉၼႆၶႃႈၼေႃႈ။ ၵေႃႈ ၶဝ်ႈမႃးယူႇၼႂ်းၼႆႉၼႆၶႃႈၼေႃႈ။ ၶႃႈတေႁႃၼႆႉၼႆၶႃႈၼေႃႈ၊ တီႈမၼ်းပဵၼ်တူဝ် P ၼႆၶႃႈၼေႃႈ၊ ဝႃႈမၼ်းၵေႃႈယူႇတီႈလႂ်ၼႆၶႃႈၼေႃႈ။ ပၢင်လူင်ၼႆၶႃႈၼေႃႈ၊ PA ၼႆၶႃႈၼေႃႈ။ ပၢင်လူင် ယူႇၼီႇၶူတ်ႉ ၼႆၶႃႈၼေႃႈ။ ပၢင်လူင် ၾွၼ်ႉပၢင်လူင် ၼႆၶႃႈ။ ၼႆၶႃႈၼေႃႈ၊ တေမီးပၢင်လူင် ရႄႇၵူႇလႃႇ ၼႆၶႃႈၼေႃႈ။ ၵေႃႈ ၾွၼ်ႉပၢင်လူင်ၵေႃႈ တေမႃးယူႇတီႈၼႆႈ ၼႆၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈၵႂႃႇႁႃတူၺ်းၾွၼ်ႉ ၼႆၶႃႈၼေႃႈ၊ တီႈၼႆႈ ၼႆၶႃႈၼေႃႈ၊ ၾွၼ်ႉ ၼႆၶႃႈၼေႃႈ၊ FONT ၾွၼ်ႉ ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်း ဢႅၼ်ႇထိူဝ်ႇ ၼႆၶႃႈၼေႃႈ၊ ၶူၼ်ႉႁႃ ၼႆၶႃႈၼေႃႈ။ ယဝ်ႉၵေႃႈ မႃးႁႃတူၺ်းၾွၼ်ႉ တီႈႁဝ်းၶႃႈသႂ်ႇၵႂႃႇၼၼ်ႉလႆႈ ၼႆၶႃႈၼေႃႈ။ တီႈၼႆႈၼႆႉ သင်ၸိူဝ်ႉဝႃႈ ႁဝ်းၶႃႈ ၶၢၼ်ႉႁႃၼႆၵေႃႈ တႅမ်ႈၸိုဝ်ႈႁႃဢဝ် ၼႆၶႃႈၼေႃႈ၊ BANG ၼႆၶႃႈၼေႃႈ။ LONG ၼႆၶႃႈၼေႃႈ၊ ပၢင်လူင် ၼႆၶႃႈၼေႃႈ။ ၼႆၶႃႈ ပေႃးၶႃႈတေပၢင်လူင်ၼႆၵေႃႈ ၼႆၵေႃႈတေဢွၵ်ႇမႃး ၼႆၶႃႈၼေႃႈ။ ၼႆၶႃႈ မၼ်းတေဢွၵ်ႇၾွၼ်ႉပၢင်လူင်မႃးပၼ်ႁဝ်းၶႃႈ တီႈၼႆႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ၾွၼ်ႉပၢင်လူင် ၼႆၶႃႈၼေႃႈ။ တဵၵ်းၶဝ်ႈၵႂႃႇဢၢၼ်ႇၸၢမ်းတူၺ်းလႆႈ ၼႆၶႃႈၼေႃႈ။ တီႈၾွၼ်ႉပၢင်လူင် တီႈၼႆႈၼႆႉ ၼႆၶႃႈၼေႃႈ ၵေႃႈ တေမီးပႃးၵူၼ်းႁဵတ်းဢွၵ်ႇမႃးမၼ်းပႃး ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸိုဝ်ႈၾွၼ်ႉတေပဵၼ်ပၢင်လူင် ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တေပဵၼ်ႁဵတ်းဢွၵ်ႇမႃးမိူဝ်ႈ ၾႅပ်ႉဝႃႇရီႇ ၼႆၶႃႈၼေႃႈ၊ 7 ၼႆၶႃႈၼေႃႈ၊ 2011 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉတေပဵၼ် ၸၢႆးၸိုၼ်ႈတီႇတီႇသူင်ႇ ၼႆၶႃႈၼေႃႈ လႄႈ ၸၢႆးၸၢႆး ၼႆၶႃႈၼေႃႈ၊ ၵူၼ်းႁဵတ်းဢွၵ်ႇမႃး ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ၵဵဝ်ႇၵပ်းၶေႃႈမုၼ်း ၵဵဝ်ႇၵပ်းလူၺ်ႈလွင်ႈၾွၼ်ႉ ၼႆၶႃႈၼေႃႈ၊ ၶေႃႇပီႇရၢႆႉ ၼႆၶႃႈၼေႃႈ၊ ၸၢႆးၸိုၼ်ႈတီႇတီႇသူင်ႇ ၼႆၶႃႈၼေႃႈ။ ယဝ်ႉၵေႃႈ မႅၼ်ႇၼီႇၾႅၵ်ႉၶျႃႇရႃႇ ၵေႃႈပဵၼ်ဢၼ်ၼႆႉ ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ ဢမ်ႇၵဵဝ်ႇၵပ်းၼႃႇ မၢႆၶရူဝ်ႇသွပ်ႉ ၼႆၶႃႈၼေႃႈ၊ ယွၼ်ႉပိူဝ်ႈဝႃႈ ႁဝ်းၶႃႈသႂ်ႇတၢင်းၼွၵ်ႈၵႂႃႇ ၼႆၶႃႈၼေႃႈ၊ မၢႆၶရူဝ်ႇသွပ်ႉ ဢမ်ႇလႆႈသႂ်ႇမႃးပႃး ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းၾွၼ်ႉတီႈႁဝ်းၶႃႈလူင်းၵႂႃႇ ၼႆၶႃႈၼေႃႈ လႄႈ လၢႆးလူင်းမၼ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တၢင်းႁူႉတၢင်းႁၼ်ၽွင်ႈ ၼႆၶႃႈၼေႃႈ၊ ယဝ်ႉၵေႃႈ လၢႆးလူင်းၽွင်ႈ ၼႆၶႃႈၼေႃႈ၊ မႃးႁဵတ်းၼႄပီႈၼွင်ႉၶဝ် ၼႆၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇၾွၼ်ႉ ၶီးပွတ်ႉၼႆႉၵေႃႈ ဢမ်ႇယၢပ်ႇသင် ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၶႃႈတေဢမ်ႇလူင်းၼႄ ၼႆၶႃႈၼေႃႈ၊ ၵူၺ်းၵႃႈ တေမႃးႁဵတ်းၼႄၸၢမ်းတူၺ်း ၼႆၶႃႈၼေႃႈ။ Font for computer ၼႆၶႃႈၼေႃႈ၊ ယဝ်ႉၵေႃႈ တီႈ Shan Unicode ၼႆၶႃႈၼေႃႈ၊ မၼ်းတေမီးဝႃႈ တီႈၼႂ်းၶီးပွတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ Myanmar keyboard, Shan Myanmar Unicode keyboard ၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ Tai Unicode, Tai keyboard ၼႆၶႃႈၼေႃႈ။ ဢၼ်လႂ်ၵေႃႈလႆႈ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈတိတ်းတင်ႈၶီးပွတ်ႉၶဝ်ႈၵႂႃႇၼႆၵေႃႈ ၶဝ်ႈၵႂႃႇတီႈၾၢႆႇတဵၵ်းတီႈၼႆႈ ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉပဵၼ်ၶီးပွတ်ႉ ဢၼ်ၼႆႉပဵၼ်ၶႅပ်းႁၢင်ႈၵူၺ်း ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈၶီးပွတ်ႉ ၼႆၶႃႈၼေႃႈ၊ ၸေႃႇၵျီႇ Tai keyboard ၼႆၶႃႈ။ မႃးတီႈၼႆႈ ႁဝ်းၵေႃႈႁႃတူဝ်တီႈ set up ၼႆၶႃႈၼေႃႈ။ ႁဝ်းၶႃႈၵေႃႈ set up ၶဝ်ႈၵႂႃႇ ႁႂ်ႈတဵၵ်း next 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 တေႃႇပေႃးယဝ်ႉ ၼႆၶႃႈၼေႃႈ။ ၵေႃႈတေမီးၶီးပွတ်ႉ တီႈတၢင်းတႂ်ႈၼႆႉ ၶိုၼ်ႈမႃး ၼႆၶႃႈၼေႃႈ။ ၶႃႈတေၵႂႃႇႁဵတ်းၼႄ ၼႂ်းၶလိပ်ႉထႅင်ႈဢၼ်ၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယႃႇလိုမ်းတဵၵ်းတိတ်းတၢမ်း ၼႂ်းယူႇထုပ်ႉၵေႃႈလီ ၼႆၶႃႈၼေႃႈ။ သင်ၸိူဝ်ႉတိတ်းတေႃႇၶႃႈႁဝ်းမႃးၼႆၵေႃႈ တေမီးပရူဝ်ႇၵရႅမ်ႇ တင်းၶလိပ်ႉဝီႇတီႇဢူဝ်ႇ သွၼ်ၵဵဝ်ႇၵပ်းလူၺ်ႈလွင်ႈၶွမ်း တင်းၼမ်တင်းလၢႆ ၼႆၶႃႈၼေႃႈ။ ၵေႃႈ သူင်ႇပၼ်ပီႈၼွင်ႉၶဝ်လႆႈယူႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်းၵိုတ်းလိုဝ်ႈၶႃႈၼႆႉၵွၼ်ႇ ၼႆၶႃႈၼေႃႈ၊ တွၼ်ႈတႃႇၶလိပ်ႉဢၼ်ၼႆႉ ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ၊ မႂ်ႇသုင်ၶႃႈ။